ၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉၵူႈတီႈၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူႈၵမ်းသွင်ၵမ်းၶႃႈ။ မိူဝ်ႈလဵဝ် သွၼ်ထိုင်တူဝ်ၽႅတ်ႉသဵင်ၶၢတ်ႇ ၵၢၼ်သွၼ်မႆႉဢဵတ်းၼႆၶႃႈၼေႃႈ။ သိုပ်ႇမႃးတီႈၶေႃႈ 16 ၶႃႈ။ လၢႆးတၢင်တႃၽႅတ်ႉလဵတ်ႈ၊ လၢႆးတၢင်တႃၽႅတ်ႉယၵ်းလဵတ်ႈ၊ လၢႆးတၢင်တႃၽႅတ်ႉၸမ်ႈလဵတ်ႈ၊ လၢႆးတၢင်တႃၽႅတ်ႉၸမ်ႈၼႃႈလဵတ်ႈ၊ လၢႆးတၢင်တႃၽႅတ်ႉၸမ်ႈတႂ်ႈလဵတ်ႈ၊ လၢႆးတၢင်တႃၽႅတ်ႉယၵ်းၶိုၼ်ႈလဵတ်ႈ၊ လဵတ် လဵတ်ႇ လဵတ်ႈ လဵတ်း လဵတ်ႉ လဵတ်ႈ။ ၶေႃႈ 17 ဝၢႆးတၢင်တႃၽႅတ်ႉဝဵတ်ႈ၊ ဝၢႆးတၢင်တႃၽႅတ်ႉယၵ်းဝဵတ်ႇ၊ ဝၢႆးတၢင်တႃၽႅတ်ႉၸမ်ႈဝဵတ်ႈ၊ ဝၢႆးတၢင်တႃၽႅတ်ႉၸမ်ႈၼႃႈဝဵတ်း၊ ဝၢႆးတၢင်တႃၽႅတ်ႉၸမ်ႈတႂ်ႈဝဵတ်ႉ၊ ဝၢႆးတၢင်တႃၽႅတ်ႉယၵ်းၶိုၼ်ႈဝဵတ်ႊ။ ဝဵတ် ဝဵတ်ႇ ဝဵတ်ႈ ဝဵတ်း ဝဵတ်ႉ ဝဵတ်ႊ။ ၶေႃႈ 18 ႁၢႆႉတၢင်တႃၽႅတ်ႉႁဵတ်ႈ၊ ႁၢႆႉတၢင်တႃၽႅတ်ႉယၵ်းႁဵတ်ႇ၊ ႁၢႆႉတၢင်တႃၽႅတ်ႉၸမ်ႈႁဵတ်ႈ၊ ႁၢႆႉတၢင်တႃၽႅတ်ႉၸမ်ႈၼႃႈႁဵတ်း၊ ႁၢႆႉတၢင်တႃၽႅတ်ႉၸမ်ႈတႂ်ႈႁဵတ်ႉ၊ ႁၢႆႉတၢင်တႃၽႅတ်ႉယၵ်းၶိုၼ်ႈႁဵတ်ႊ။ ႁဵတ် ႁဵတ်ႇ ႁဵတ်ႈ ႁဵတ်း ႁဵတ်ႉ ႁဵတ်ႊ။ ၶေႃႈ 19 ဢၢႆႉတၢင်တႃၽႅတ်ႉဢဵတ်ႈ၊ ဢၢႆႉတၢင်တႃၽႅတ်ႉယၵ်းဢဵတ်ႇ၊ ဢၢႆႉတၢင်တႃၽႅတ်ႉၸမ်ႈဢဵတ်ႈ၊ ဢၢႆႉတၢင်တႃၽႅတ်ႉၸမ်ႈၼႃႈဢဵတ်း၊ ဢၢႆႉတၢင်တႃၽႅတ်ႉၸမ်ႈတႂ်ႈဢဵတ်ႉ၊ ဢၢႆႉတၢင်တႃၽႅတ်ႉယၵ်းၶိုၼ်ႈဢဵတ်ႊ။ ဢဵတ် ဢဵတ်ႇ ဢဵတ်ႈ ဢဵတ်း ဢဵတ်ႉ ဢဵတ်ႊ။ သိုပ်ႇမႃးတီႈၶေႃႈ 16 ထႅင်ႈၵမ်းၶႃႈၼေႃႈ။ ရဵတ် ရဵတ်ႇ ရဵတ်ႈ ရဵတ်း ရဵတ်ႉ ရဵတ်ႊ။ ၶေႃႈ 17 ဝဵတ် ဝဵတ်ႇ ဝဵတ်ႈ ဝဵတ်း ဝဵတ်ႉ ဝဵတ်ႊ။ ၶေႃႈ 18 ႁဵတ် ႁဵတ်ႇ ႁဵတ်ႈ ႁဵတ်း ႁဵတ်ႉ ႁဵတ်ႊ။ ၶေႃႈ 19 ဢဵတ် ဢဵတ်ႇ ဢဵတ်ႈ ဢဵတ်း ဢဵတ်ႉ ဢဵတ်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူႈၵမ်းသွင်ၵမ်းၶႃႈၼေႃႈ၊ ပိူဝ်ႈတႃႇပဵၼ်ပၼ်ႁႅင်းၵၼ်ၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တီႈၼႂ်းယူႇထုပ်ႉၵေႃႈမီးၶႃႈၼေႃႈ၊ တီႈၼႂ်းၾဵတ်ႉပုၵ်ႉၵေႃႈမီး သွၼ်ပၼ်ၶႃႈ၊ သွၼ်ပၼ်လၢႆၶႃႈၼေႃႈ၊ သွၼ်ပၼ်ဝၼ်းၼိတ်ႉဝၼ်းဢွတ်ႇၶႃႈ။ ယဝ်ႉၵေႃႈ ယႃႇပေလိုမ်းမႃးသွၼ်ၵၼ်ၸွမ်းၵၼ် ဝၼ်းၼိတ်ႉဝၼ်းဢွတ်ႇၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။